မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တုၵ်ႉယၢမ်းမႅၼ်ႈ ၼႂ်းဝၼ်းထီႉ 30 လိူၼ်ထူၼ်ႈ 5 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းငဝ်းလၢႆးတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ တပ်ႉႁူမ်ႈတုမ် KNLA သိုပ်ႇသိမ်းဢဝ်လႆႈထႅင်ႈ တပ်ႉပၢင်သဝ်းသိုၵ်းမၢၼ်ႈ တီႈမေႃႇၶီး။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA လႄႈ တပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF ၶဝ် ဢၼ်တိုၵ်ႉလေႃႇတိုၵ်း တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ဢၼ်မီးၼႂ်းပိုၼ်ႉတီႈဝေႃႇလေႇ ၽၢႆႇၸၢၼ်းဝဵင်းမျႃႉဝတီႇ ၸႄႈမိူင်းယၢင်းၽိူၵ်ႇၼၼ်ႉ သိမ်းဢဝ်လႆႈထႅင်ႈ တပ်ႉပၢင်သဝ်းသိုၵ်းမၢၼ်ႈ တီႈမေႃႇၶီးၼႆ လႅင်ႈၶၢဝ်ႇၼႃႈသိုၵ်းလၢတ်ႈၼႄၼင်ႇၼႆ။ ဝၢႆးသေယိုတ်းသိမ်းဢဝ်လႆႈ တပ်ႉပၢင်သဝ်း ၽူႈယိၼ်းၼွင်ႇ မိူဝ်ႈတွၼ်ႈၵၢင်ၼႂ်ၸဝ်ႉၼႆႉယဝ်ႉ ယၢမ်းၵၢင်ၼႂ်လႃႈ မွၵ်ႈ 10 မူင်းၼၼ်ႉ ယိုတ်းသိမ်းလႆႈထႅင်ႈ တပ်ႉပၢင်သဝ်းမေႃႇၶီးၼႆယဝ်ႉ။ ၽူႈၶဝ်ၶွင်ႇသီႇသိုၵ်းမၢၼ်ႈ ဢၼ်မီးၼႂ်းပၢင်သဝ်းၸိူဝ်းၼၼ်ႉ ဝၢႆးသေတပ်ႉသိုၵ်းႁူမ်ႈတုမ် သိမ်းလႆႈတပ်ႉပၢင်သဝ်းၵၼႄးလေး ဢၼ်မီးတပ်ႉၵွင်လူင်ၼၼ်ႉယဝ်ႉ ယွၼ်ႉဢမ်ႇၸၢင်ႈႁပ်ႉမိုဝ်းၵႅတ်ႇၶႄလီလီသေ ၸင်ႇပၢႆႈၶဝ်ႈမိူင်းထႆးၵႂႃႇလႄႈ ၸင်ႇလႆႈထုၵ်ႇတပ်ႉႁူမ်ႇလူမ်ႈ KNLA ၶဝ်သိမ်းဢဝ်လႆႈငၢႆႈငၢႆႈၼႆယဝ်ႉ။ ပၢင်သဝ်းမေႃႇၶီးၼႆႉ လႆႈထုၵ်ႇတပ်ႉသိုၵ်းႁူမ်ႈတုမ် KNLA ၶဝ်သိမ်းဢဝ်လႆႈ မိူဝ်ႈလိူၼ်မၢတ်ႉၶျ် 2022 သေတႃႉ ၶွင်ႇသီႇသိုၵ်းမၢၼ်ႈၶဝ် ၵုမ်းၵမ်လႆႈတပ်ႉပၢင်သဝ်းၼၼ်ႉၶိုၼ်း မိူဝ်ႈလိူၼ်ဢေႇပရႄႇပီၼႆႉသေ ၼႂ်းၵႄႈၼႆႉ တပ်ႉသိုၵ်းႁူမ်ႈတုမ် KNLA ၶဝ် ၶဝ်ႈလုမ်ႈတိုၵ်းတေႃးမႃးယူႇသေတႃႉ ဢမ်ႇၸၢင်ႈတိုၵ်းဢဝ်လႆႈ ယွၼ်ႉဝႃႈ ပိူင်လူင်မၼ်း လုၵ်ႉတီႈတပ်ႉပၢင်သဝ်းၵၼႄးလေးၼၼ်ႉ ယိုဝ်းၵမ်ထႅမ်ႁႅင်းၾႆးပၼ်ၼႆယဝ်ႉ။ ၽူႈၶဝ်ႈၸုမ်းၵႅတ်ႇၶႄၵေႃႉၼိုင်ႈလၢတ်ႈဝႃႈ တပ်ႉပၢင်သဝ်းမေႃႇၶီး တပ်ႉပၢင်သဝ်းၵၼႄးလေး လႄႈ တပ်ႉပၢင်သဝ်းဝေႃႇလေႇပျူႇဝႃႇ ၸိူဝ်းၼႆႉ မီးဝႆႉတီႈယူႇဢၼ်လမ်ႇလွင်ႈယူႇၵူၺ်း။ တပ်ႉပၢင်သဝ်းၽူႈယိၼ်းၼွင်ႇၼႆႉ ၵႆၵၼ်တင်းတပ်ႉပၢင်သဝ်းၵၼႄးလေးသေတႃႉ မၼ်းဢိူမ်ႈၸမ်လႅၼ်လိၼ်ထႆးလိူဝ်ပၢင်သဝ်းၸိူဝ်းၼၼ်ႉ ၵွင်ႉၵၢႆႇၵၼ်ဝႆႉဢေႃႈ။ ယူႇတီႈတပ်ႉပၢင်သဝ်းဝေႃႇလေႇ လႄႈ ၵၼႄးလေးသေ ယိုဝ်းမၢၵ်ႇ 120 mm ၸွႆႈတီႈတပ်ႉပၢင်သဝ်းမေႃႇၶီး လႄႈ ၽူႈယိၼ်းၼွင်ႇ ထိုင်လႆႈတင်းသွင်တီႈဢေႃႈ ဝႃႈၼႆ။ ၽူႈမီးၸၼ်ႉဢၼ်ႁဵတ်း CDM ၶဝ်လၢတ်ႈဝႃႈ တပ်ႉပၢင်သဝ်းၸိူဝ်းၼႆႉ ပဵၼ်တပ်ႉပၢင်သဝ်းတႅဝ်းၼႃႈဝေႃႇလေႇပျူႇႁႃႇ ဢၼ်မီးပႃႈတႂ်ႈတပ်ႉ ၸၵၶ 13 ဢၼ်ပၵ်းတီႈဝဵင်းပူၵ်ႉပိၼ်း တိူင်းတၼင်းသၢႆႇ ဢၼ်ပဵၼ်ၼႃႈလိၼ်ၵုမ်းၵမ် ၵူႈၸႄႈတွၼ်ႈၾင်ႇပၢင်ႇလၢႆႇ ၶွင်ႇသီႇသိုၵ်းမၢၼ်ႈၶဝ် ဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၼႂ်းပၢင်တိုၵ်းတီႈဝၢၼ်ႈသွင်းပျွင်း ၶဝ်ႈတင်း 10 ဝၼ်းၼၼ်ႉ ၸုမ်းလုၵ်ႉၽိုၼ်ႉၶဝ် တီႉၺွပ်းလႆႈၽူႈယွမ်းသိုၵ်း လႄႈ ၶိူင်ႈၵွင်ႈၵၢင်ႇ သိမ်းလႆႈပႃးတပ်ႉပၢင်သဝ်းတီႈၼိုင်ႈ။ ၼႂ်းၶဝ်ႈတင်း 10 ဝၼ်း ပၢင်တိုၵ်းၶွင်ႇသီႇသိုၵ်းမၢၼ်ႈ ႁူမ်ႈ PNO လႄႈ ၸုမ်းလုၵ်ႉၽိုၼ်ႉၶဝ် တီႈဝၢၼ်ႈသွင်းပျွင်း ၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်းၼၼ်ႉ တပ်ႉႁူမ်ႈတုမ်ၸုမ်းလုၵ်ႉၽိုၼ်ႉၶဝ် တီႉၺွပ်းလႆႈၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ လႄႈ PNO ပဵၼ်ၽူႈယွမ်းသိုၵ်းသေဢမ်ႇၵႃး လႄႈ သိမ်းလႆႈပႃးတင်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုဝ်ႈယၢမ်း ၸိူဝ်းၼႆႉသေ ယိုတ်းသိမ်းဢဝ်လႆႈပႃး ၵွင်တပ်ႉပၢင်သဝ်းသိုၵ်းၶွင်ႇသီႇသိုၵ်းမၢၼ်ႈထႅင်ႈၼႆ တပ်ႉသိုၵ်းၵႅတ်ႇၶႄၵူၼ်းမိူင်းၽၢႆၶုၼ် တပ်ႉၵွင် 1002 ပိုၼ်ၽၢဝ်ႇဝႆႉၼင်ႇၼႆ။ ယွၼ်ႉငဝ်းလၢႆးတၢင်းၵၢၼ်သိုၵ်း လႄႈ တႃႇတေတွပ်ႇလၢတ်ႈၼႄ ၶေႃႈမုၼ်းလၢႆးႁူဝ်ယွႆႈ လွင်ႈတပ်ႉပၢင်သဝ်းသိုၵ်းမၢၼ်ႈ ဢၼ်ၸုမ်းလုၵ်ႉၽိုၼ်ႉၶဝ် ယိုတ်းသိမ်းဢဝ်လႆႈၼၼ်ႉတႄႉ ဢမ်ႇပႆႇသင်ႇထုၵ်ႇၼႆ ၽူႈမီးပုၼ်ႈၽွၼ်း တပ်ႉသိုၵ်းၵႅတ်ႇၶႄၵူၼ်းမိူင်းၽၢႆၶုၼ် တပ်ႉၵွင် 1002 လၢတ်ႈတီႈသိုဝ်ႇၶၢဝ်ႇ ၵၼ်ႇတႃႇဝတီႇထၢႆး ၼင်ႇၼႆ။ ၽူႈမီးပုၼ်ႈၽွၼ်း ၼႂ်း PDF ၽၢႆၶုၼ် တပ်ႉၵွင် 1002 လၢတ်ႈတႄႉဝႃႈ ၵဵဝ်ႇလူၺ်ႈလွင်ႈတပ်ႉပၢင်သဝ်း လႄႈ ၽူႈယွမ်းသိုၵ်း လႄႈ ၶိူင်ႈၵွင်ႈၵၢင်ႇၼၼ်ႉတႄႉ ဢိင်ၼိူဝ်ငဝ်းလၢႆးတၢင်းၵၢၼ်သိုၵ်းသေ ႁဝ်းၶႃႈဢမ်ႇပႆႇၸၢင်ႈလၢတ်ႈၼႄလႆႈ။ တၢမ်တီႈၼႂ်းပၢင်တိုၵ်းၼၼ်ႉ ႁဝ်းၶႃႈလႄႈ မိူၼ်တပ်ႉၵႅတ်ႇၶႄယၢင်းလႅင် KNDF လႄႈ PDF 1007 ႁူမ်ႈႁွမ်းၵၼ်သေ တိုၵ်းတေႃးဝႆႉယူႇၶႃႈ လၢတ်ႈၼႄၼင်ႇၼႆ။ ပၢင်တိုၵ်းတီႈဝၢၼ်ႈသွင်းပျွင်းၼႆႉ တႄႇပဵၼ်မႃး မိူဝ်ႈလိူၼ်မေႇ 17 ဝၼ်းသေ တေႃႇထိုင်လိူၼ်မေႇ 26 ဝၼ်း တင်းသွင်ၽၢႆႇ လႆႈပဵၼ်ပၢင်တိုၵ်းၶၼ်ႁိုင်ထိုင် 10 ဝၼ်းၼႆယဝ်ႉ။ တီႈၼႂ်းပၢင်တိုၵ်းၼၼ်ႉ ၼင်ႇႁိုဝ်တေဢမ်ႇသုမ်း ၵွင်တပ်ႉပၢင်သဝ်းၼၼ်ႉ ၶွင်ႇသီႇသိုၵ်းမၢၼ်ႈ လႄႈ တပ်ႉသိုၵ်း PNO ၶဝ် သိုပ်ႇၸႂ်ႉၶိူင်ႈၵွင်ႈလူင် လႄႈ ႁိူဝ်းမိၼ်တိုၵ်းယိုဝ်းၸွႆႈ ဢမ်ႇထၢတ်ႇဢမ်ႇဝႆႉၼႆယဝ်ႉ။ ၼႂ်းၶၢဝ်းႁိုဝ်းၼႆႉ ယွၼ်ႉၾူၼ်တိုၵ်ႉတူၵ်းဝႆႉယူႇလႄႈ တၢင်းၽၢႆႇၸုမ်းလုၵ်ႉၽိုၼ်ႉၶဝ် တေၵိုတ်းလိုဝ်ႈလွင်ႈတိုၵ်းတေႃးဝႆႉသေတႃႉ ၵူၺ်းၵႃႈ ၽၢႆႇၶွင်ႇသီႇသိုၵ်းမၢၼ်ႈ လႄႈ PNO ၶဝ် တိုၵ်ႉသိုပ်ႇဢဝ်ၾႆးၸုတ်ႇၽဝ်ႁိူၼ်းယေးၵူၼ်းမိူင်းယူႇၼႆ ၽူႈမီးပုၼ်ႈၽွၼ်း ၼႂ်းၸုမ်း PDF ၽၢႆၶုၼ် တပ်ႉၵွင် 1002 ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇႁၢၼ်ႉၸႂ်ၸွမ်း လွင်ႈလူႉသုမ်း ဢၼ်ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ၾႆးမႆႈႁိူၼ်းၵူၼ်းမိူင်းၼၼ်ႉသေဢမ်ႇၵႃး ၼႂ်းငဝ်းလၢႆးဢၼ်လႆႈပၢႆႈၽေးသိုၵ်းယၢမ်းလဵဝ်ၼႆႉ ၶဝ်ၵေႃႈလႆႈႁူပ်ႉထူပ်းလွင်ႈယၢပ်ႇၽိုတ်ႇ ဢၼ်လူဝ်ႇလၢႆလၢႆလွင်ႈဝႆႉယူႇ ဝႃႈၼႆ။ ၼႂ်းပၢင်တိုၵ်းဢၼ်ပဵၼ်ယဝ်ႉၵႂႃႇၸိူဝ်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ၵူၼ်းသိုၵ်းတီႈၼႂ်းၸုမ်းလုၵ်ႉၽိုၼ်ႉၶဝ် ၵမ်ႈၽွင်ႈလႆႈမီးလွင်ႈတူၵ်းသုမ်းတုမ်ႉတိူဝ်ႉမၢတ်ႇၸဵပ်းယူႇၼႆ ၽၢႆႇၸုမ်း PDF ၽၢႆၶုၼ်တပ်ႉၵွင် 1002 ၶဝ်ပိုၼ်ၽၢဝ်ႇဝႆႉၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းသွင်ႁူဝ်ၶေႃႈၼႆႉၵေႃႈ လႆႈဢိင်ဢဝ်မႃးတီႈ ငဝ်းလႅင်းႁုင်ႈမႂ်ႇၶႃႈဢေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းငဝ်းလၢႆးၼႂ်းမိူင်းတႆးပွတ်းႁွင်ႇ တင်းႁူဝ်ၶေႃႈၶၢဝ်ႇၸိုဝ်ႈဝႃႈ မၢၵ်ႇၸိူဝ်းၵိုတ်းၶၢင်ႉၶမ်ဝႆႉ ယင်းပႆႇသဵင်ႈလႄႈ ၵူၼ်းမိူင်းသႅၼ်ဝီ တိုၵ်ႉလႆႈႁူပ်ႉၽေးမၢၵ်ႇတႅၵ်ႇယူႇ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 5 ပီ 2025 ယၢမ်းႁူဝ်ၶမ်ႈ 6 မူင်းပၢႆ မၢၵ်ႇတႅၵ်ႇၼႂ်းဝၢင်းႁိူၼ်း ၽွင်းၸဝ်ႈႁိူၼ်းတိုၵ်ႉၵႂႃႇၽဵဝ်ႈယုၵ်းယၢၵ်ႈ ႁဵတ်းလွင်ႈမူတ်းသႂ် တီႈဝၢၼ်ႈႁူဝ်တႃႇ ဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ။ ႁိူၼ်းဢၼ်ၺႃးမၢၵ်ႇတႅၵ်ႇၵႂႃႇၼၼ်ႉ ၸဝ်ႈႁိူၼ်းလႆႈပၢႆႈၽေးပၢင်တိုၵ်း 1027 လွင်ႈၼိုင်ႈသေ တိုၵ်ႉလႆႈပွၵ်ႈမႃးယူႇၶိုၼ်းႁိူၼ်းၵူၺ်း သမ်ႉၺႃးမၢၵ်ႇတႅၵ်ႇသႂ်ႇ ၽွင်းတိုၵ်ႉၵႂႃႇၽဵဝ်ႈၼႂ်းသိုင်ႇလႄႈ ႁဵတ်းႁႂ်ႈတူၵ်းၸႂ်ၵူဝ်ၵႂႃႇႁႅင်းတႄႉတႄႉၼႆ ၵူၼ်းမိူင်းပိုၼ်ႉတီႈဝၢၼ်ႈႁူဝ်တႃႇၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၶဝ်ၵူဝ်ႁႄပၢႆႈၵႂႃႇႁိုင်ယဝ်ႉ။ ဢၼ်မၢၵ်ႇတိူဝ်ႉၺႃးၼႆႉ ပဵၼ်ၵူၼ်းထဝ်ႈ ဢႃႇယု 60 ပၢႆၵေႃႉၼိုင်ႈ လႆႈမၢတ်ႇၸဵပ်းဢေႃႈ တိုၵ်ႉႁႃပွၵ်ႈမႃးလႆႈ 3-4 ဝၼ်းၵူၺ်း။ ၶဝ်ၸူးမႃးၽဵဝ်ႈႁိူၼ်းၶဝ် ၽဵဝ်ႈႁႄၵေႃႈ မၼ်းသမ်ႉဢမ်ႇႁၼ်မႅၼ်ႈမၢၵ်ႇၼၼ်ႉ ၸူးၵႂႃႇၸၼ်ပႅတ်ႈဢွၵ်ႇမႃးႁႄ တူၵ်းသွင်ႇသႂ်ႇတိၼ်မၼ်း သမ်ႉၵႂႃႇတိူဝ်ႉၺႃးမၢၵ်ႇႁူဝ်လိူင် ဢၼ်ၶဝ်သႂ်ႇပၢႆၵွင်ႈၶဝ်ႁႄယိုဝ်းၼၼ်ႉၼႃႇ။ ပဵၼ်မၢၵ်ႇဢၼ်ၶဝ်ယိုဝ်းၵႂႃႇတူၵ်းဝႆႉႁႄ ဢမ်ႇတႅၵ်ႇၸိူင်ႉၼၼ်ၶႃႈဢေႃႈ။ တႅၵ်ႇၵႂႃႇၼႂ်းသိုင်ႇၶဝ်ဢေႃႈ။ ႁိူၼ်းၶဝ်ၵေႃႈၺႃးမၢၵ်ႇႁႄ ၾႆးမႆႈၵွႆၵႂႃႇ မိူဝ်ႈပၢင်တိုၵ်းၼၼ်ႉဢေႃႈ။ လႆႈႁူႉဝႃႈ ပဵၼ်မၢၵ်ႇဢၼ်ၵိုတ်းၶၢင်ႉဝႆႉ မိူဝ်ႈၽႅၼ်ၵၢၼ်ယၢၼ်ႇသိုၵ်း 1027 လွပ်ႈၼိုင်ႈၼၼ်ႉသေ ၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ်ဢမ်ႇႁပ်ႉပုၼ်ႈၽွၼ်း သွၵ်ႈႁႃၽဵဝ်ႈပၼ်ၶိုၼ်း မၢၵ်ႇမႅင်းၸိူဝ်းၵိုတ်းၶၢင်ႉဝႆႉ ၼႂ်းထုင်ႉဢွင်ႈတီႈပဵၼ်ပၢင်တိုၵ်း ၸႄႈဝဵင်းသႅၼ်ဝီ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ မီးလွင်ႈမႆႈၸႂ်လၢႆလၢႆလွင်ႈၼႆယူႇယဝ်ႉ။ ၵူၼ်းမိူင်းၵေႃႉယူႇၼႂ်းဝဵင်းသႅၼ်ဝီၵေႃႉၼိုင်ႈလၢတ်ႈဝႃႈ မိူဝ်ႈဢွၼ်တၢင်းၵေႃႈ ယၢမ်ႈၵႂႃႇတုၵ်းယွၼ်းတီႈၽူႈယႂ်ႇၵူၼ်းလူင် ၼႂ်းသိုၵ်းၵူဝ်းၵၢင်ႉၶဝ် ႁႂ်ႈၶဝ်မႃးၽဵဝ်ႈထတ်းပၼ် ဢဝ်မၢၵ်ႇဢၼ်ၵိုတ်းဝႆႉၼၼ်ႉ ပႅတ်ႈပၼ်ယူႇ။ ၵူၺ်းၵႃႈ ၶဝ်သမ်ႉဢမ်ႇမႃးၵူတ်ႇထတ်းပၼ်ၼၼ်ႉၼႃႇ။ ႁဝ်းၵေႃႈဢမ်ႇၸၢင်ႈႁဵတ်းႁိုဝ် ၸူးၸႂ်တႄႉ ၶႂ်ႈႁႂ်ႈၽၢႆႇၽူႈမီးပုၼ်ႈၽွၼ်းၶဝ် မႃးၵူတ်ႇထတ်းၽဵဝ်ႈပၼ်မၢၵ်ႇယူႇဢေႃႈ။ ပေႃးၼၼ် ၸင်ႇႁဝ်းၵူၼ်းမိူင်း တေမီးလွင်ႈလွတ်ႈၽေးၼၼ်ႉၼႃႇ ဝႃႈၼႆ။ ဝၢႆးလင်ၽႅၼ်ၵၢၼ်ယၢၼ်ႇသိုၵ်း 1027 ယဝ်ႉ ဝဵင်းသႅၼ်ဝီၼႆႉ ၽၢႆႇသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉသေ ၼႂ်းၶၢဝ်းတၢင်းပီပၢႆၼႆႉ ၵိူတ်ႇပဵၼ်ပၼ်ႁႃလၢႆလၢႆလွင်ႈ မိူၼ်ၼင်ႇ လွင်ႈတဵၵ်းၸႂ်ႉၶၢႆၵၢတ်ႇ လွင်ႈတဵၵ်းတဵင်ၶၢတ်ႈဢွင်ႈတီႈလိၼ်ၽုၵ်ႇသွမ်ႈ လွင်ႈႁႄႉႁၢမ်ႈၸႂ်ႉတိုဝ်းလိၵ်ႈတႆး ၸဵမ်ၸိူဝ်းၼႆႉ ဝႃႈၼႆ။ မၢၵ်ႇမႅင်းဢၼ်ၵိုတ်းၶမ်ဝႆႉ ၼႂ်းဝၢင်းႁိူၼ်း ၸွမ်းၵိဝ်ႇဝၢၼ်ႈ ၸွမ်းသူၼ်ႁႆႈၼႃးၵူၼ်းမိူင်းၸိူဝ်းၼႆႉၼၼ်ႉ ၽၢႆႇသိုၵ်းၵူဝ်းၵၢင်ႉၶဝ် ဢမ်ႇႁပ်ႉပုၼ်ႈၽွၼ်း ၵဵပ်းၽဵဝ်ႈပၼ်ၶိုၼ်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈဝဵင်းသႅၼ်ဝီ ၵႆႉယဵပ်ႇၺႃးမၢၵ်ႇသေ ထိုင်တီႈလႆႈတႅပ်းၶႃတႅပ်းမိုဝ်းပႅတ်ႈၵေႃႈ မီးတင်းၼမ် ဝႃႈၼႆ။ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်းသေ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတိတ်းတၢမ်းဝႆႉပၼ် ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။